ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 10 ၼႂ်းဝၼ်းထီႉ 10 5 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇၸၢႆးဝၼ်း ၶၢဝ်းယၢမ်းဢၼ်ပွတ်းပွတ်း ဢိတ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶၢဝ်ႇတီႈမႃးၽတ်းႁေႃးၼႄ လွင်ႈဢၼ်ၽၢႆႇသိုၵ်းၶူဝ်းၶဵဝ် SSPP ၶဝ် ဢၼ်ၸိုဝ်ႈၽဵတ်ႉဝႃႈ TAI ၼႆၶႃႈၼေႃႈ NEW ၼႆၶႃႈၼေႃႈ ပုင်ႇၽၢင်ႁၢင်ႈမၼ်း တေဢဝ်သိုၵ်းယိပ်းၵွင်ႈႁေ သႂ်ႇတႃႇသိၵ်ႈၼႃႈမိၵ်ႈ SSPP ၶူဝ်းၶဵဝ် ၼႆၶႃႈၼေႃႈ။ ဢၼ်တီႈမၢၵ်ႇတႅၵ်ႇ တီႈၼမ်ႉလၼ်ႈၼၼ်ႉ ဢၢႆႈၵေႃႉၼႆႉ ၼႆၶႃႈၼေႃႈ ဢၢႆႈၵေႃႉၼႆႉ သႂ်ႇႁၢႆႉပၢႆႉသီၸုမ်း RCSS ၶႃႈႁဝ်းတိုၵ်ႉယုၵ်ႉယွင်ႈဝႃႈ SSPP ၼၼ်ႉပဵၼ်ၵူၼ်းမေႃပွင်ႇၸႂ်ယဝ်ႉၼႆ ပွင်ႇၸႂ်မႃးယဝ်ႉၼႆ။ ၵမ်းၼႆႉ ၶႃႈႁဝ်းမႃးလႆႈမႃးႁၼ် ဢၼ်ပဵၼ်ၸုမ်းသိုၵ်း SSPP ဢၼ်ၵမ်ႈၽွင်ႈၵေႃႈဝႃႈ ပဵၼ်ဢၢႆႈၽူင်းႁၢၼ် သရေႃးမေႃးတေႃး ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢမ်ႇၸႂ်ႈၼႆ ၵူၺ်းၵႃႈ ႁဝ်းဢမ်ႇႁူႉၸၵ်းဝႃႈ ပဵၼ်ၽဵတ်ႉၽႂ်တႄႉတႄႉၼၼ်ႉၼႃႇၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢၼ်မၼ်းသႄႉလူင်းၼႆႉ ပဵၼ်ၽၢႆႇ SSPP လၢႆလၢႆၼႆၶႃႈၼေႃႈ။ လွင်ႈလီၼႆႉ ဢမ်ႇမီးၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ဢိတ်းဝႃႈ ၶႃႈႁဝ်းၸၢႆးဝၼ်း တိုၵ်ႉယုၵ်ႉယွင်ႈဝႃႈ SSPP ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပွင်ႇၸႂ်ယဝ်ႉၼႆ ၶႂ်ႈၽၢၵ်ႇထိုင်ၵူၼ်းလူင် SSPP ႁဝ်းၶဝ် ႁႂ်ႈမေႃထတ်းသၢင် လွင်ႈၵၢၼ်ၶၢဝ်ႇၵၢၼ်ငၢဝ်း ဢၼ်တႃႇတေတုမ်ႉတိူဝ်ႉ ၼႂ်းၵႄႈၵၢင်တႆးႁဝ်း ၼႂ်းၵႄႈၵၢင်တႆးႁဝ်းၼၼ်ႉၼႆ ဢမ်ႇၸႂ်ႈၵူၼ်းမိူင်းၶႃႈ။ ၵူၺ်းၵႃႈ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ဢၼ်ၼႆႉ သူၸဝ်ႈဢမ်ႇႁူႉ ဢမ်ႇလႆႈထတ်းထွင် ဢမ်ႇလႆႈတူၺ်း ဢၼ်ဝႃႈၼၼ်ႉ တေဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇတိုၵ်ႉမႃးတၢင်ႇမိူဝ်ႈလဵဝ်ၵူၺ်းၼႆၶႃႈၼေႃႈ။ လွင်ႈၶၢဝ်းယၢမ်းဢၼ်သူတိုၵ်ႉမီးပၼ်ႁႃၵၼ် တင်းၼႂ်းသိုၵ်း MNDAA ၼၼ်ႉလႄႈ သိုၵ်း TNLA ၶဝ် တိုၵ်ႉတေလိုပ်ႈလမ်း ၼႂ်းၼႃႈတီႈသူၵုမ်းၵမ်ၸိူဝ်းၼၼ်ႉၼႆ ၼႂ်းၼႃႈတီႈသူၵုမ်းၵမ်ၸိူဝ်းၼၼ်ႉၼႆ ဢၼ်ၼႆႉပဵၼ်လွင်ႈတၢင်း ဢမ်ႇၵိုင်ႇလီ ဢွၵ်ႇမႃးတႅမ်ႈတၢင်ႇဝႃႈ ၸပ်းၸိုဝ်ႈၸူၼ်ယဝ်ႉ RCSS MNDAA ၵဝ်ႇၼႆႉၼႆၶႃႈၼေႃႈ။ ဢၼ်ၼႆႉ ပေႃးလၢတ်ႈတႄႉတႄႉၼႆ ၸုမ်းၵေႃႇၵၢၼ်ႁၢႆႉ ဢၼ်ဝႃႈၼၼ်ႉ လီလႆႈၶိုၼ်းယၵ်ႉဢႅပ်ႇၸမ်တူၺ်း ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇႁေ ၸင်ႇၵွႆႈလၢတ်ႈၶႃႈ။ ဢၼ်တီႈ RCSS ၶဝ်လႆႈပွႆႇမၢၵ်ႇလႄႈ ယိုဝ်းၶိုၼ်းၼၼ်ႉ ဢမ်ႇၸႂ်ႈၽူႈၵေႃႇၵၢၼ်ႁၢႆႉ။ ၵွပ်ႈပိူဝ်ႈသူ ပဵၼ်ၵေႃႉမုင်ႈၼႃႈ တႃႇတေႁႃလွင်ႈသုၵ်ႉယုင်ႈ တေႃႇၸုမ်း RCSS လႄႈ ပေႉၵိၼ်ၵူၼ်းမိူင်း။ ဢၼ်ၼႆႉ ပေႃးၵဝ်ၶႃႈလၢတ်ႈၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၵဝ်ၶႃႈလၢတ်ႈဢွၵ်ႇမႃးၸိူင်ႉၼႆ ပဵၼ်လွင်ႈတၢင်းဢၼ်လီႁႃႉ ဢမ်ႇလီၼႆ သူၶိုၼ်းဝူၼ်ႉၵႂႃႇတူၺ်းလီလီၼႃႈ၊ ၶိုၼ်းဝူၼ်ႉၵႂႃႇတူၺ်းလီလီ။ ၵွပ်ႈပိူဝ်ႈဝႃႈ ဝူၼ်ႉလီလီယဝ်ႉႁႃႉ ဢမ်ႇဝူၼ်ႉလီလီႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉ ၼႂ်းဝၼ်းမိူဝ်ႈၼႆႉ လွင်ႈသႄႉၼႄး ၼႂ်းမုၵ်ႉၸုမ်းသိုၵ်းတင်းသွင်ၽၢႆႇၼၼ်ႉၼႆႉ ဢၼ်ပဵၼ်ၵူၼ်းယူႇၼႂ်းမုၵ်ႉၸုမ်းသိုၵ်းတင်းသွင်ၽၢႆႇၼၼ်ႉ လီလႆႈၵိုတ်းလိုဝ်ႈ လွင်ႈသႄႉၼႄးဢၼ်ၼႆႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼိုင်ႈႁဝ်းသႄႉၼႄးၵၼ် ၼိုင်ႈႁဝ်းဢွၵ်ႇမႃး ပျႃးပုင်ႇၽၢင်ႁၢင်ႈၼမ်ႉငိူဝ်ႈႁဝ်းၼႄပိူၼ်ႈပေႃးၼႆ ပျႃးပုင်ႇၽၢင်ႁၢင်ႈၼမ်ႉငိူဝ်ႈႁဝ်းၶႃႈ ၼႄပိူၼ်ႈပေႃးၼႆၸိုင် ဢၼ်ၼႆႉမၼ်းတေႁဵတ်းႁႂ်ႈ လွင်ႈတၢင်းသုၵ်ႉ လွင်ႈတၢင်းဢူၼ်ၵဝ်း ႁႂ်ႈတႆးႁဝ်းတေၽွမ်ႉၵၼ် ႁႂ်ႈတပ်ႉသိုၵ်း သွင်တပ်ႉသိုၵ်းၼႆႉ တေယူႇႁူမ်ႈၵၼ်လႆႈၼၼ်ႉ မၼ်းတေဢမ်ႇပဵၼ်မႃးလႆႈၶႃႈၼႃႈ လွင်ႈၼႆႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈၶႃႈၼေႃႈ။ ၶၢဝ်းယၢမ်းၵဝ်ၶႃႈတေလၢတ်ႈၼႄသူၸဝ်ႈၼၼ်ႉ တေၵိုတ်းဝႆႉတီႈၼႆႈ၊ ၶၢဝ်းယၢမ်းတၢင်းၼႃႈ ၶႃႈတေမႃးထပ်းၼႄထႅင်ႈဢိတ်းၼိုင်ႈၶႃႈၼေႃႈ။